ၶဝ်ႈငိူဝ်ႈ ဢမ်ႇလႆႈမၢႆထိုင်ဝႃႈ ၶဝ်ႈတႃမွတ်ႇ။ ၶဝ်ႈငိူဝ်ႈ ဢမ်ႇလႆႈမၢႆထိုင်ဝႃႈ ၶဝ်ႈတႃမွတ်ႇ။ ၶဝ်ႈလီ ဢမ်ႇလႆႈမၢႆထိုင်ဝႃႈ ၶဝ်တေယွမ်းႁႂ်ႈသူပေႉၵိၼ်ၶဝ်လႆႈယူႇတႃႇသေႇ။ ၵူၼ်းႁဝ်းမၢင်ၵေႃႉ ၸၢင်ႈတေမိူၼ်ၸိူင်ႉၼင်ႇမၢၵ်ႇၽိတ်ႉၼၼ်ႉ ၽၢႆႇၼွၵ်ႈမၼ်းႁၢင်ႈလီယူႇသေတႃႉ ၵူၺ်းၵႃႈၽၢႆႇၼႂ်းမၼ်းမီးတေႃးသ မေႃးႁယူႇ။ မၢင်ၵေႃႉသမ်ႉမိူၼ်ၸိူင်ႉၼင်ႇၽၵ်းၵၢတ်ႇၶၢဝ် မီးလၢႆထၢပ်ႈႁႅင်းၼႃႇ တႃႇတေၶဝ်ႈထိုင်ၼႂ်းမၼ်းလႆႈၼၼ်ႉ။ မၢင်ၵေႃႉၵေႃႈမိူၼ်ၸိူင်ႉၼင်ႇမွၵ်ႇမူဝ် တႃႇတေႁၼ်မဵတ်ႉမၼ်းၼၼ်ႉ လႆႈပႂ်ႉႁႂ်ႈမွၵ်ႇမၼ်းႁူင်ႈလူင်းမူတ်းသေၵွၼ်ႇ။ မၢင်ပွၵ်ႈႁဵတ်းၵႅင်ႈငိူဝ်ႈၽွင်ႈ ႁဵတ်းၵႅင်ႈၵၢင်ႇၽွင်ႈ ႁဵတ်းၵႅင်ႈဢမ်ႇႁူႉသင်ၽွင်ႈၵေႃႈ ဢမ်ႇပဵၼ်သင်ၼႃႇ။ ယူႇငၢႆႈဝူၼ်ႉငၢႆႈ ၸၢင်ႈတေၵတ်းယဵၼ်ၸႂ်ၼမ်လိူဝ်သေ တီႈဢၼ်ဝူၼ်ႉၸေးၼၼ်ႉၵွၼ်ႇ။ မၢင်ပွၵ်ႈႁူႉၼမ်ၵေႃႈၸဵပ်းၼမ် ပွင်ႇၸႂ်ၼမ်ၵေႃႈ ၸၢင်ႈတေႁဵတ်းႁႂ်ႈၸဵပ်းသႅပ်ႇတိူဝ်ႉၸႂ်ဢူၼ်ႈဢွၼ်ႇၼမ်ၵူၺ်း။ ဢမ်ႇမီးၽႂ်ငိူဝ်ႈၼမ်လိူဝ်သေၽႂ် ဢမ်ႇမီးၽႂ်လႅတ်းလိူဝ်သေၽႂ်။ ၵွပ်ႈဝႃႈမၢင်ပွၵ်ႈၶဝ်ႁဵတ်းၵႅင်ႈငိူဝ်ႈ ပဵၼ်ယွၼ်ႉၶဝ်ဢမ်ႇၶႂ်ႈႁႂ်ႈလွင်ႈလဵၵ်ႉယဵၼ်းပဵၼ်လွင်ႈယႂ်ႇၵႃႈၼၼ်ႉၵူၺ်း။ မၢင်ပွၵ်ႈၶဝ်ႁဵတ်းၵႅင်ႈငိူဝ်ႈ ပဵၼ်ယွၼ်ႉၶဝ်ဢမ်ႇၶႂ်ႈလၢတ်ႈလွင်ႈတႄႉႁႂ်ႈသူလႆႈဢၢႆၵႃႈၼၼ်ႉၵူၺ်း။ မၢင်ပွၵ်ႈၶဝ်ႁဵတ်းၵႅင်ႈငိူဝ်ႈ ပဵၼ်ယွၼ်ႉၶဝ်ဢမ်ႇၶႂ်ႈဢဝ်ၽိတ်းလွင်ႈဢိတ်းဢီႈၵႃႈၼၼ်ႉၵူၺ်း။ မၢင်ပွၵ်ႈၶဝ်ႁဵတ်းၵႅင်ႈငိူဝ်ႈ ပဵၼ်ယွၼ်ႉၶဝ်ဢမ်ႇၶႂ်ႈႁဵတ်းႁၢႆႉလွင်ႈလီလီတီႈယၢမ်ႈမီးတေႃႇၵၼ်ၵႃႈၼၼ်ႉၵူၺ်း။ မၢင်ပွၵ်ႈၶဝ်ႁဵတ်းၵႅင်ႈငိူဝ်ႈ ပဵၼ်ယွၼ်ႉၶဝ်ၶႂ်ႈဝၢင်းၶႂၢင်ႉပၼ် ဢမ်ႇၶႂ်ႈႁႂ်ႈလွင်ႈၸမ်ၸႂ်ၼႂ်းၵႄႈတီႈယၢမ်ႈမီးတေႃႇၵၼ်မူတ်းသဵင်ႈၵႂႃႇၵႃႈၼၼ်ႉၵူၺ်း။ ၵူၼ်းႁဵတ်းလီႁူႉတိုၼ်းတေလႆႈလီ ၵူၼ်းငိူဝ်ႈႁူႉတိုၼ်းတေမီးလွင်ႈမီးတၢင်းမၼ်းယူႇ။